ၶႃႈ မႂ်ႇသုင်ဢူၺ်းၵေႃႉၶဝ်တင်းသဵင်ႈၼႆႉၶႃႈၼေႃႈ။ ၸိူဝ်းၶဝ်ႈမႃးတူၺ်းၼႂ်း YouTube SKL Video ၼႆႉၶႃႈၼေႃႈ။ ဢေႃႈၶႃႈ မိူဝ်ႈၼႆႉၵေႃႈ ၶႃႈႁဝ်းတေမီး ထူဝ်းရသပ်း ၾူၼ်းဢၼ်ၼိုင်ႈမႃးႁဵတ်းၼႄပီႈၼွင်ႉၶဝ်ၼႆႉၶႃႈၼေႃႈ။ ပီႈၼွင်ႉၶဝ်မၢင်ပွၵ်ႈၼႆႉ ႁၼ်မႃးတီႈလၢၼ်ႉၼႆႉၶႃႈၼႃႇ။ ၵေႃႈ မၼ်းတေၶိုၼ်ႈၾူၼ်း ၼႃႈၾူၼ်းႁဝ်းၶႃႈ တေၶိုၼ်ႈဝႃႈ သဵပ်ႉမူတ်ႉ ၼႆႉၶႃႈၼေႃႈ၊ မူတ်ႉၶႂၢမ်းပွတ်ႇၽႆး ၼႆႉၶႃႈၼေႃႈ။ ၶဝ်ႈသဵပ်ႉမူတ်ႉၼႆႉ ဢမ်ႇႁူႉတေႁဵတ်းၸိူင်ႉႁိုဝ်ၼႆႉၶႃႈၼေႃႈ၊ ႁဵတ်းၸိူင်ႉႁိုဝ်ၵေႃႈဢမ်ႇလႆႈၼႆႉၶႃႈၼေႃႈ၊ လဵၼ်ႈဢီႈသင်ၵေႃႈဢမ်ႇလႆႈၼႆႉၶႃႈၼေႃႈ။ မၼ်းတေ ဢမ်ႇပၼ်ႁဝ်းၶႃႈလဵၼ်ႈၼႆႉၶႃႈၼႃႇ။ သဵပ်ႉမူတ်ႉ ဢၼ်ဝႃႈၼၼ်ႉ ႁဵတ်းၸိူင်ႉႁိုဝ်လႄႈ မၼ်းဢွၵ်ႇမႃးၼႆႉ ၶႃႈၵေႃႈတေႁဵတ်းၼႄၼႆႉၶႃႈၼေႃႈ။ ဢၼ်ၼႆႉၵေႃႈပဵၼ် ၼႃႈ ယူဝ်းယူဝ်းၼႆႉၶႃႈၼေႃႈ၊ ဢမ်ႇမီးဢီႈသင်ၼႆႉၶႃႈၼေႃႈ။ လဵၼ်ႈလႆႈၵူႈၸိူဝ်ႉၵူႈလွင်ႈၼႆႉၶႃႈၼေႃႈ။ သဵပ်ႉမူတ်ႉ ဢၼ်ဝႃႈၼၼ်ႉ ႁဵတ်းၸိူင်ႉႁိုဝ်လႄႈ မၼ်းဢွၵ်ႇမႃး ဢၼ်ဝႃႈၼၼ်ႉ မၢင်ပွၵ်ႈႁဝ်းၶႃႈတေၵႂႃႇတဵၵ်းၺႃး ဢၼ်ပဵၼ် ပုမ်ႇ တီႈတဵၵ်းမၼ်းၼႆႉၶႃႈၼေႃႈ၊ တဵၵ်းသၢႆႉတဵၵ်းၶႂႃၸိူဝ်းၼႆႉၶႃႈၼေႃႈ။ မၢင်ပွၵ်ႈၵႂႃႇတဵၵ်းၺႃး မႅၼ်ႈမိူဝ်ႈလဵဝ်ၵၼ်ၼႆလႄႈ မၼ်းလႆႈၶဝ်ႈ ပဵၼ်မူတ်ႉ သဵပ်ႉမူတ်ႉၵႂႃႇၼႆႉၶႃႈၼေႃႈ။ ဢေႃႈၶႃႈ ႁဵတ်းၸိူင်ႉႁိုဝ်လႄႈ မၼ်းပဵၼ်ၼႆ ၶႃႈတေလွင်းၸၢမ်းႁႂ်ႈပီႈၼွင်ႉၶဝ်လႆႈတူၺ်းၼႆႉၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈတေပဵၼ် Samsung Galaxy S6 Edge ၼႆႉၶႃႈၼေႃႈ။ ဢၼ်ၼႆႉႁဝ်းၶႃႈမႃးပိၵ်ႉၶိူင်ႈၵွၼ်ႇၼႆႉၶႃႈ။ ဢေႃႈၶႃႈ ဢၼ်ၼႆႉပိၵ်ႉၶိူင်ႈဢဝ်ၶႃႈၼႃႇ။ ဢေႃႈၶႃႈ မၢင်ပွၵ်ႈမၢင်လႂ်ၼႆႉ ပီႈၼွင်ႉၶဝ် ဢမ်ႇဢၢပ်ႈတင်ႈၸႂ်ၼႆႉၶႃႈၼေႃႈ၊ မၢင်ပွၵ်ႈၵေႃႈၵႂႃႇႁဵတ်း တဵၵ်း မႅၼ်ႈၺႃးဢဝ်ၼႆႉၶႃႈၼေႃႈ၊ တူၺ်းဢမ်ႇလႆႈႁူႉတူဝ်ၼႆႉၶႃႈၼေႃႈ၊ ႁဵတ်းၸိူင်ႉႁိုဝ်လႄႈ ၶဝ်ႈၵႂႃႇမူတ်ႉဢၼ်ၼၼ်ႉၼႆႉၶႃႈၼႃႇ။ ဢေႃႈၶႃႈ တီႈတႄႉၼႆႉ ပေႃးဝႃႈႁဝ်းၶႃႈတဵၵ်း ပႃႇဝႃႇၼႆႉၶႃႈၼႃႇ၊ တီႈပိုတ်ႇၼႆႉ ယဝ်ႉၵေႃႈတီႈ လူင်းသဵင်ၼႆႉၶႃႈၼႃႇ၊ တီႈဢၼ်လူတ်းသဵင်ၼႆႉၶႃႈၼႃႇ။ ပေႃးဝႃႈႁဝ်းၶႃႈ မၢင်ပွၵ်ႈႁဝ်းၵမ်ၸိူင်ႉၼႆ ႁဝ်းဢမ်ႇႁူႉၶႃႈ မိုဝ်းႁဝ်းၶႃႈၽၢႆႇၼႆႉ မၼ်းတေတဵၵ်းၺႃးဢီႈသင်ၼႆႉၶႃႈၼေႃႈ။ ယဝ်ႉၵေႃႈႁဝ်းမႃးတဵၵ်းၸွမ်းဢၼ်ၼႆႉၽွမ်ႉၵၼ်ၼႆႉၶႃႈၼေႃႈ။ မိူၼ်ၸိူင်ႉဝႃႈႁဝ်းၶႃႈၵႂႃႇတဵၵ်း ၺႃးမိူဝ်ႈလဵဝ်ၵၼ်ပႅတ်ႈၼႆႉၶႃႈၼေႃႈ။ ဢေႃႈၶႃႈ သင်ၸိူဝ်ႉဝႃႈႁဝ်းၶႃႈတဵၵ်းၽွမ်ႉၵၼ်သွင်ဢၼ်ၼႆႉၶႃႈၼႃႇ၊ ဢၼ်လူင်းသဵင်ယဝ်ႉၵေႃႈဢၼ်ၼႆႉၶႃႈၼႃႇ မၼ်းတေၶဝ်ႈၵႂႃႇမူတ်ႉ သဵပ်ႉမူတ်ႉၼၼ်ႉၵမ်းလဵဝ်ၼႆႉၶႃႈၼေႃႈ။ ၼႆႉၶႃႈ ၼိုင်ႈ သွင် သၢမ် ပိုတ်ႇၼႆႉၶႃႈ။ ဢေႃႈၶႃႈ ဢၼ်ၼႆႉႁဝ်းၶႃႈပိုတ်ႇမႃးၸိူင်ႉၼႆပုပ်ႉ ႁဝ်းၶႃႈပွႆႇၼႆႉၶႃႈၼေႃႈ။ ပေႃးႁဝ်းၶႃႈပွႆႇ ပႃႇဝႃႇၼႆႉၼႆႉၶႃႈၼႃႇ ဢၼ်ၼႆႉၵေႃႈ ၶိူင်ႈၵေႃႈတေၶိုၼ်ႈမႃးၸိူင်ႉၼႆၼႆႉၶႃႈၼေႃႈ။ ႁဝ်းၶႃႈၵေႃႈ ဢမ်ႇတိူဝ်ႉဢီႈသင်ၼႆႉၶႃႈၼေႃႈ၊ ပွႆႇၼႆႉၶႃႈ။ ပေႃးဝႃႈႁဝ်းၶႃႈတဵၵ်း ပႃႇဝႃႇလႄႈ လူတ်းသဵင်ၼႆႉၼႆႉၶႃႈၼႃႇ မၼ်းတေၶိုၼ်ႈမႃး ၶဝ်ႈၵႂႃႇၼႂ်းသဵပ်ႉမူတ်ႉၼႆႉၵမ်းလဵဝ်ၼႆႉၶႃႈၼေႃႈ။ ဢေႃႈၶႃႈ ဢေႃႈ ဢၼ်ၼႆႉဢမ်ႇၶဝ်ႈ ဢမ်ႇလႆႈၶဝ်ႈၼႆၶႃႈၼေႃႈ။ သင်ၸိူဝ်ႉမၢင်ပွၵ်ႈႁဝ်းၶႃႈၵႂႃႇ ဢမ်ႇသင်ႇတေႃႇလႆႈၶဝ်ႈၵႂႃႇၼႆၶႃႈၼႃႇ။ ဢၼ်ၼႆႉၶႃႈတေႁဵတ်းၼႄၵွၼ်ႇၼႆၶႃႈၼေႃႈ။ ဢၼ်ၼႆႉၶႃႈလိုမ်းတဵၵ်းဢၼ်ၼႆႉဝႆႉၼႆၶႃႈၼေႃႈ။ ပေႃးႁဝ်းၶႃႈတဵၵ်းၽွမ်ႉၵၼ်သေ ပွႆႇပႃႇဝႃႇၵႂႃႇ ယဝ်ႉၵေႃႈသိုပ်ႇတဵၵ်းတေႃႇ လူတ်းသဵင်ၼႆႉ ၼႆမၼ်းတေၶဝ်ႈၵႂႃႇၼႂ်းသဵပ်ႉမူတ်ႉၼႆၶႃႈၼေႃႈ။ ဢေႃႈၶႃႈ ႁဝ်းၶႃႈမႃးတႄႇမႂ်ႇၼႆၶႃႈၼေႃႈ။ ဢၼ်ၼႆႉၵေႃႈတဵၵ်းပႃႇဝႃႇ ယဝ်ႉၵေႃႈဢၼ်ၼႆႉၼႆၶႃႈၼေႃႈ။ တဵၵ်းၽွမ်ႉၵၼ်ၼႆၶႃႈၼေႃႈ။ ဢေႃႈၶႃႈ ပေႃးဢၼ်ၶိုၼ်ႈမႃးၸိူင်ႉၼႆၼႆႉ ႁဝ်းၶႃႈၵေႃႈပွႆႇ ပႃႇဝႃႇၼႆၶႃႈၼႃႇ။ ယဝ်ႉၵေႃႈတဵၵ်းဝႆႉဢၼ်လူတ်းသဵင်ၼႆႉၼႆၶႃႈၼေႃႈ၊ သိုပ်ႇတဵၵ်းဝႆႉၼႆၶႃႈၼေႃႈ။ မၢင်ပွၵ်ႈပေႃးဝႃႈ တီႈတဵၵ်းလူတ်းသဵင်ႁဝ်းၶႃႈၼႆႉ မၼ်းဢမ်ႇလီၼႆ မိူၼ်ၸိူင်ႉဝႃႈမၼ်းဢမ်ႇလွတ်ႈၼႆ မၼ်းမိူၼ်ၸိူင်ႉႁဝ်းၶႃႈတဵၵ်းမၼ်းဝႆႉတႃႇသေႇၼၼ်ႉၼႆ ႁဝ်းပိုတ်ႇၶိူင်ႈမႃးမိူဝ်ႈလႂ်ၼႆၵေႃႈ မၼ်းၵေႃႈတေၶဝ်ႈၵႂႃႇၼႂ်းမူတ်ႉဢၼ်ၼၼ်ႉဝႆႉတလွတ်ႇ ၵူႈၶၢဝ်းယၢမ်းၼႆၶႃႈၼေႃႈ။ တေႁဵတ်းသင်လႆႈၼႆၶႃႈ။ ဢၼ်ၼႆႉၶႃႈ ၼႆၶႃႈ မၼ်းတေၶိုၼ်ႈမႃးတၢင်းတႂ်ႈၼႆဝႃႈပဵၼ်သဵပ်ႉမူတ်ႉၼႆၶႃႈၼႃႇ။ ဢၼ်ၼႆႉၶႃႈ ပေႃးမၼ်းၶဝ်ႈမႃးဝႃႈသဵပ်ႉမူတ်ႉၼႆၼႆႉ မၼ်းတေႁၢမ်ႈ ဢမ်ႇပၼ်ႁဝ်းၶႃႈၸႂ်ႉမၢင်ၸိူဝ်းမၢင်လွင်ႈၼႆၶႃႈၼေႃႈ။ ဢမ်ႇပၼ်ႁဝ်းၶႃႈလဵၼ်ႈၼႆၶႃႈၼႃႇ။ ၼႆၶႃႈ မိူၼ်ၸိူင်ႉၸိူဝ်းၼႆႉၼႆ လဵၼ်ႈဢမ်ႇလႆႈၼႆၶႃႈၼေႃႈ။ SD ၵၢတ်ႉဢီႈသင်ၸိူဝ်းၼႆႉၼႆၶႃႈၼႃႇ မၼ်းတေပၼ်ႁဝ်းၶႃႈလဵၼ်ႈ ၼႆႉ မၼ်းပွၵ်ႇ မၼ်းလၢတ်ႈဝႃႈ ပေႃးႁဝ်းၶႃႈယူႇၼႂ်းသဵပ်ႉမူတ်ႉယူႇၼႆၼႆ ၸိူဝ်းၼႆႉတေဢမ်ႇလဵၼ်ႈလႆႈသေဢၼ်ၼႆၶႃႈၼေႃႈ။ ဢေႃႈၶႃႈ မၼ်းတေႁႄႉႁၢမ်ႈၵႂႃႇၵူႈၸိူဝ်ႉၵူႈလွင်ႈၼႆၶႃႈၼေႃႈ။ ႁဵတ်းသင်လႄႈပဵၼ်ၸိူင်ႉၼႆၼႆၶႃႈ။ ၵေႃႈၼႆၶႃႈ ပေႃးႁဝ်းၶႃႈတဵၵ်းၼႆ မၼ်းတေၾွင်ႉလိၵ်ႈၶိုၼ်ႈမႃးဝႃႈ disable ၼႆၶႃႈၼေႃႈ။ ပေႃးႁဝ်းၶႃႈယူႇၼႂ်းမူတ်ႉသဵပ်ႉမူတ်ႉၼႆၶႃႈၼေႃႈ ႁဝ်းၶႃႈတေလႆႈၵႂႃႇပိၵ်ႉ မူတ်ႉသဵပ်ႉမူတ်ႉမၼ်းၼႆႉၵွၼ်ႇၼႆၶႃႈၼေႃႈ။ ဢၼ်ႁဝ်းၶႃႈၸင်ႇတေလဵၼ်ႈလႆႈၼႆၶႃႈၼေႃႈ။ ဢေႃႈၶႃႈ မၢင်ပွၵ်ႈမၢင်လႂ်ၼႆ ပီႈၼွင်ႉၶဝ်တေၶိုၼ်ႈမႃးၸိူင်ႉၼႆသေ ႁဵတ်းသင်ဢမ်ႇလႆႈၼၼ်ႉၼႆၶႃႈၼေႃႈ။ ႁဝ်းၶႃႈမႃးတူၺ်းလၢႆးၵႄႈလိတ်ႈမၼ်းၼႆၶႃႈၼေႃႈ။ ပေႃးမၼ်းၶိုၼ်ႈမႃးသဵပ်ႉမူတ်ႉၸိူင်ႉၼႆၼႆၶႃႈၼႃႇ။ ဢေႃႈၶႃႈ ဢၼ်ၼႆႉၶႃႈၼေႃႈ မိူၼ်ၸိူင်ႉႁဝ်းၶႃႈ ပေႃးႁဝ်းၶႃႈလၢၵ်ႈမႃးတၢင်းၼိူဝ်ၼႆၶႃႈၼႃႇ မၼ်းတေမီးဝႃႈ သဵပ်ႉမူတ်ႉ တၢၼ်းဢွၼ် ၼႆၶႃႈၼေႃႈ။ မၼ်းပိုတ်ႇဝႆႉမူတ်ႉသဵပ်ႉမူတ်ႉယူႇၼႆၶႃႈၼေႃႈ။ ဢၼ်ၼႆႉႁဝ်းၶႃႈၶဝ်ႈၵႂႃႇတီႈၼႆႈၼႆၶႃႈၼေႃႈ။ ပေႃးဝႃႈႁဝ်းၶႃႈတေပိၵ်ႉၼႆ ႁဝ်းၶႃႈၵေႃႈ to disable safe mode ၼႆၶႃႈၼေႃႈ your device will restart ၼႆၶႃႈၼေႃႈ။ သင်ၸိူဝ်ႉဝႃႈႁဝ်းၶႃႈၶဝ်ႈၵႂႃႇတီႈၼႆႈသေ restart now ၼႆၶႃႈၼႃႇ restart now တီႈၼႆႈၼႆၶႃႈၼႃႇ ႁဝ်းၶႃႈပိၵ်ႉၶိူင်ႈသေ ပိုတ်ႇၶိူင်ႈမႃးမႂ်ႇၼႆၵေႃႈ မၼ်းၵေႃႈတေႁၢႆၵႂႃႇၼႆၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ႁဝ်းၶႃႈ ဢမ်ႇၼၼ်ၵေႃႈ ပီႈၼွင်ႉၶဝ် ပေႃးပဵၼ်ၾူၼ်းတီႈဢၼ်ပိၵ်ႉၶိုင်ႈသေ ဢဝ်ပႅတ်ႉဢွၵ်ႇလႆႈၼၼ်ႉၼႆၵေႃႈၼေႃႈ ၵေႃႈဢမ်ႇလူဝ်ႇႁဵတ်းသင်ၼႆၶႃႈၼေႃႈ။ ဢဝ်ပႅတ်ႉထရီႇဢွၵ်ႇၼႆၶႃႈၼေႃႈ၊ ဢဝ်ထၢၼ်ဢွၵ်ႇသေ ယဝ်ႉၵေႃႈ ၶိုၼ်းသႂ်ႇပိုတ်ႇမႂ်ႇၵေႃႈ ႁၢႆယဝ်ႉၼႆၶႃႈၼေႃႈ။ ပေႃးဝႃႈဢမ်ႇမီးပၼ်ႁႃတီႈၵူတ်းၶိုၼ်ႈသဵင်လူင်းသဵင်ၼႆၶႃႈၼႃႇ။ သင်ၸိူဝ်ႉဝႃႈတီႈၼႆႈၼႆႉ ၵႆႉပဵၼ်ၼႆၶႃႈၼေႃႈ။ သင်ၸိူဝ်ႉဝႃႈ မၢင်ၵေႃႉၵေႃႈ ၵႂႃႇၺႃးၼမ်ႉမႃးသေ မၼ်းသျွတ်ႉၼႆၶႃႈၼေႃႈ၊ ႁဵတ်းႁႂ်ႈမၼ်းတိတ်းဝႆႉယူႇတႃႇသေႇ။ မၢင်ဢၼ်ၵေႃႈ ၵူတ်းတဵၵ်းၸူမ်ယဝ်ႉ ဢမ်ႇၶိုၼ်းမႃးပၼ်ၶိုၼ်းၼၼ်ႉၼႆၶႃႈၼေႃႈ။ မၼ်းတေၶဝ်ႈၵႂႃႇမူတ်ႉဢၼ်ၼႆႉတႃႇသေႇၼႆၶႃႈၼေႃႈ၊ မိူဝ်ႈပိုတ်ႇၶိူင်ႈၼႆၶႃႈၼႃႇ။ ဢေႃႈၶႃႈ ဢၼ်ၼႆႉၵေႃႈ သင်ၸိူဝ်ႉဝႃႈ ပီႈၼွင်ႉၶဝ် ၵႂႃႇႁႃတူၺ်းၼႂ်းၼႆႉ ၸိူဝ်းၼႆႉ ၵူႈၸိူဝ်ႉၵူႈလွင်ႈၼႆႉ မၼ်းတေဢမ်ႇမီးတီႈပိၵ်ႉမၼ်းၼႆၶႃႈၼေႃႈ။ ဢေႃႈၶႃႈ ၼႂ်းမူတ်ႉသဵပ်ႉမူတ်ႉၼႆႉၶႃႈၼႃႇ တေဢမ်ႇမီးၼႆၶႃႈၼေႃႈ။ ၸိူဝ်းၼႆႉၵေႃႈ တေဢမ်ႇမီး တေႁၢမ်ႈၺႃးၼႆၶႃႈၼေႃႈ။ သင်ၸိူဝ်ႉဝႃႈ မီးတႄႉတေမီးယူႇၼႆၶႃႈၼေႃႈ။ သင်ၸိူဝ်ႉဝႃႈ ပီႈၼွင်ႉၶဝ်မေႃႁႃၼႆ မၼ်းၵေႃႈတေႁႃဢမ်ႇၺႃးၼႆၶႃႈၼေႃႈ။ ဢေႃႈၶႃႈ ဢၼ်ငၢႆႈငၢႆႈၼႆႉ ႁဝ်းၶႃႈၵေႃႈ လၢၵ်ႈလူင်းမႃးတီႈၼႆႈၼႆၶႃႈၼႃႇ။ ဢမ်ႇၼၼ်ၵေႃႈ မီးယူႇသွင်တၢင်း ပိၵ်ႉၶိူင်ႈသေ ပိုတ်ႇၶိူင်ႈမႂ်ႇၼႆၶႃႈၼေႃႈ။ ဢမ်ႇၼၼ်ၵေႃႈ ဢဝ်ပႅတ်ႉထရီႇဢွၵ်ႇၸွမ်းၼႆၶႃႈၼေႃႈ။ ပေႃးဢဝ်ဢွၵ်ႇလႆႈၼႆၶႃႈၼႃႇ၊ ပေႃးဢမ်ႇဢဝ်ဢွၵ်ႇလႆႈၵေႃႈ ဢမ်ႇပဵၼ်သင်ၼႆၶႃႈၼေႃႈ။ ၵေႃႈပိၵ်ႉၶိူင်ႈသေ ပိုတ်ႇၶိူင်ႈမႂ်ႇၵေႃႈ တေႁၢႆၼႆၶႃႈၼေႃႈ။ မူတ်ႉသဵပ်ႉမူတ်ႉဢၼ်ၼႆႉ ဢၼ်ၼႆႉ ႁဝ်းၶႃႈၵေႃႈ လၢၵ်ႈလူင်းမႃးၼႆၶႃႈၼေႃႈ။ မၼ်းတေမီးဝႃႈ သဵပ်ႉမူတ်ႉတၢၼ်ႇဢွၼ်ႇၼႆ ႁဝ်းၶႃႈၵေႃႈ ၶဝ်ႈမႃးတီႈၼႆႈ ယဝ်ႉၵေႃႈ ရီႇသတၢတ်ႉၼၢဝ်းၼႆၶႃႈၼေႃႈ။ ရိူမ်ႈၶိူင်ႈမႂ်ႇၼႆၶႃႈၼေႃႈ။ ပေႃးပဵၼ်ၵႂၢမ်းထႆးၶႃႈၼႃႇ ရီႇသတၢတ်ႉၼၢဝ်း ပုပ်ႉ ပေႃးမၼ်းၶိုၼ်ႈမႃးၼႆ ဢၼ်ဝႃႈ သဵပ်ႉမူတ်ႉၼႆ တၢင်းတႂ်ႈၼႆႉ တေဢမ်ႇမီးယဝ်ႉၼႆၶႃႈၼေႃႈ။ ယဝ်ႉၵေႃႈ ဢႅပ်ႉၵူႈၸိူဝ်ႉၵူႈလွင်ႈၵေႃႈ တေလႆႈၸႂ်ႉမိူၼ်ၵဝ်ႇၼႆၶႃႈၼႃႇ။ သင်ၸိူဝ်ႉဝႃႈ ႁဝ်းၶႃႈၶဝ်ႈၵႂႃႇမႅၼ်ႈၺႃးၼႂ်းမူတ်ႉသဵပ်ႉမူတ်ႉၼၼ်ႉၼႆၶႃႈၼေႃႈ၊ မၢင်ပွၵ်ႈမၢင်လႂ် ႁဝ်းၶႃႈတေႁဵတ်းသင်ဢမ်ႇလႆႈၼႆၶႃႈၼေႃႈ၊ တေမီးလွင်ႈယၢပ်ႇၼႆၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ႁဝ်းၶႃႈပိုတ်ႇတူၺ်းၵမ်းၼိုင်ႈၼႆၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ပဵၼ်ဢၼ်ၸႂ်ႉလႆႈလီငၢမ်းၼႆၶႃႈၼေႃႈ၊ ၸႂ်ႉလႆႈမိူၼ်ၵဝ်ႇၼႆၶႃႈၼေႃႈ။ ဢမ်ႇမီးလွင်ႈၼႆၶႃႈၼေႃႈ၊ ဢၼ်ပဵၼ်တူဝ်လိၵ်ႈၶိုၼ်ႈမႃးတၢင်းတႂ်ႈၼႆႉဝႃႈ သဵပ်ႉမူတ်ႉ ဢမ်ႇၼၼ်ၵေႃႈ မူတ်ႉၶႂၢမ်းပွတ်ႇၽႆးၼႆၶႃႈၼေႃႈ၊ မူတ်ႉၶႂၢမ်းပွတ်ႇၽႆးၼႆၶႃႈ။ ဢၼ်ၼႆႉၵေႃႈ တေဢမ်ႇမီးၼႆၶႃႈၼေႃႈ။ ဢႅပ်ႉမိူဝ်ႈၵႆႈၸိူဝ်းၼၼ်ႉၼႆၵေႃႈ ဢႅပ်ႉၸိူဝ်းၼႆႉၵေႃႈ တေၸႂ်ႉလႆႈၵူႈဢႅပ်ႉၼႆၶႃႈၼေႃႈ။ ပေႃးႁဝ်းၶႃႈၶဝ်ႈၵႂႃႇၼႂ်းမူတ်ႉသဵပ်ႉမူတ်ႉ ၸိူင်ႉၼင်ႇမိူဝ်ႈၵႆႈၼၼ်ႉၼႆၶႃႈၼႃႇ၊ ဢႅပ်ႉၵူႈၸိူဝ်ႉၵူႈလွင်ႈ မၢင်ဢၼ်ၵေႃႈ မၼ်းတေႁၢမ်ႈတၢပ်ႈဝႆႉ တေဢမ်ႇပၼ်ႁဝ်းၸႂ်ႉၼႆၶႃႈၼေႃႈ။ ဢေႃႈၶႃႈ မိူဝ်ႈၼႆႉၵေႃႈ တေၾၢၵ်ႇဝီႇတီႇဢူဝ်ႇဢၼ်ၼႆႉပၼ်ၵွၼ်ႇၼႆၶႃႈၼေႃႈ။ ၶၢဝ်းယၢမ်းၼႆႉၵေႃႈ ဢမ်ႇပေႃးတၼ်းၼႆၶႃႈၼေႃႈ၊ ၵၢၼ်ယုင်ႈၼႆၶႃႈ ဢမ်ႇပေႃးလႆႈဢဝ်ဝီႇတီႇဢူဝ်ႇၶိုၼ်ႈၼႆၶႃႈၼႃႇ။ ဢမ်ႇပဵၼ်သင် ၸိူင်ႉႁိုဝ်ၵေႃႈလီၼႆၶႃႈၼေႃႈ၊ ပေႃးၶႃႈႁဝ်းမီးၶၢဝ်းယၢမ်းတၼ်းၼႆ တေဢဝ်ဝီႇတီႇဢူဝ်ႇသေ ဢၼ်မီးၽွၼ်းလီတွၼ်ႈတႃႇပီႈၼွင်ႉၶဝ် ၶိုၼ်ႈႁႂ်ႈပၼ်ပီႈၼွင်ႉၶဝ်ယူႇၼႆၶႃႈၼေႃႈ။ ယႃႇလိုမ်းတိတ်းတၢမ်း ဢမ်ႇၼၼ်ၵေႃႈ ၵူတ်းလၢႆႉ ၵူတ်းသျႄးပၼ်ဝီႇတီႇဢူဝ်ႇဢိတ်းၼိုင်ႈၼႆၶႃႈၼေႃႈ။ မႂ်ႇသုင်ၵူႈၵေႃႉၵူႈၵူၼ်းၶႃႈ။